ၶႃႈ မႂ်ႇသုင်ၶႃႈ။ ၼႂ်းပေႃႇရိသတ်း သႅပ်ႉ 888 ၼႆႉၶႃႈၼေႃႈ ယူႇဝႆႉတီႈလၢတ်ႈၽၢဝ်ႉၶႃႈၼေႃႈ။ ၵေႃႈၼႆႉၶႃႈၼေႃႈ ပီႈၼွင်ႉၼႂ်းႁူင်းၵၢၼ် သႅပ်ႉ 888 ၼႆႉၶႃႈၼေႃႈ သင်ဝႃႈမီးတႆးၵေႃႉတႆးသေႇၶဝ် ယူႇၼႂ်းမိူင်းတႆး ဢမ်ႇၼၼ်ၵေႃႈ ယူႇၼႂ်းမိူင်းထႆးၶႃႈၼေႃႈ ၶႂ်ႈႁဵတ်းၵၢၼ်ဢွၼ်ႊလၢႆႊ ဢမ်ႇႁူႉလၢႆးမၼ်း တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ ၶဝ်ႈမႃးလဵပ်ႈႁဵၼ်းႁူႉတူၺ်းၸွမ်းၵၼ်လႆႈၼႆၶႃႈၼေႃႈ။ ၵေႃႈၼႆႉၶႃႈ ၸိုဝ်ႈဝႃႈ ပေႃႇရိသတ်း သႅပ်ႉ 888 ၼႆၶႃႈၼႃႇ။ မိူဝ်ႈၼႆႉ ၵူၼ်းၶဝ်ႈငၢၼ်းၵေႃႈ တေမီးယူႇပရမၢၼ်း 1,500 ၵေႃႉၶႃႈၼေႃႈ၊ 1,500 ၵေႃႉၶႃႈၼႃႇ။ ၵေႃႈၼႆႉၶႃႈ ပီႈၼွင်ႉတႆးႁဝ်းၵေႃႈ တင်းၼမ်တင်းလၢႆၼႆၶႃႈၼေႃႈ မီးၵၢၼ်ၶႅင်ႇၶၼ်ပႃးၼႆၶႃႈၼႃႇ၊ ၵၢၼ်ၶႅင်ႇၶၼ်ၼၢင်းသၢဝ် သႅပ်ႉ 888 ၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ပဵၼ်တီႈပေႃႇရိသတ်းၶႃႈၼႃႇ ယူႇဝႆႉတီႈ ပိၵ်ႉသီႇ လၢတ်ႈၽၢဝ်ႉၶႃႈ၊ ပိၵ်ႉသီႇ လၢတ်ႈၽၢဝ်ႉၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ပဵၼ်ၵူၼ်းမႃးတင်းၼမ်တင်းလၢႆၼႆၶႃႈၼေႃႈ။ မႃးၵူၼ်းတႆး ၵူၼ်းထႆး ၵူၼ်းလၢဝ်းၶႃႈၼႃႇ၊ ၵူၼ်းၵူႈၽႃႇသႃႇ ၵူႈဢၼ်ၼၼ်ႉၼႃႇၶႃႈၼေႃႈ တီႈယူႇၼႂ်းမိူင်းထႆးၼႆႉၶႃႈၼႃႇ။ ၵေႃႈၼႆႉၵေႃႈ ဢဝ်ၵဵပ်းပၼ်းယႃးၵၢတ်ႇ ဢိတ်းဢွတ်းၶႃႈၼေႃႈ မႃးၼႄၵၼ်ၼႆၶႃႈၼႃႇ ၼႆၶႃႈ။ ဢေႃႈ ၼႆၶႃႈၼေႃႈ။ ၵေႃႈ ၽႂ်တၼ်းၶႂ်ႈၶဝ်ႈမႃးႁဵၼ်းႁူႉတူၺ်းၸွမ်းၵၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တၢင်းၼႃႈပေႃႇရိသတ်းမၼ်းၶႃႈၼေႃႈ။ ဢၼ်ၼႆႉၶႃႈ ပိုတ်ႇပၼ်တိုဝ်ႉတၢင်း ပီႈၼွင်ႉတႆးႁဝ်း တင်းၼမ်တင်းလၢႆၼႆၶႃႈၼေႃႈ။ ၵူၼ်းၶဝ်ႈမႃးႁဵတ်းတင်းၼမ်ၶႃႈ။ ၵေႃႈ ဢၼ်ၼႆႉၵေႃႈ တေပဵၼ်ပၼ်းယႃးၵၢတ်ႇတၢင်းၼႂ်းၶႃႈၼေႃႈ။ ဢေႃႈ ၼႆႉၵေႃႈတေပဵၼ်သိၼ်ၶႃႉၶႃႈၼေႃႈ။ သိၼ်ၶႃႉတေမီးၼမ်ႉမၼ်းငႃးလမ်ၶႃႈၼေႃႈ၊ သႅပ်ႉဝေးၶႃႈၼေႃႈ။ ၼႆႉၶႃႈ တေသႂ်ႇဝႆႉၼႂ်းတူႈၸိူင်ႉၼႆၶႃႈၼေႃႈ။ ၵေႃႈ ၼႆႉၵေႃႈတေပဵၼ်ပၢႆႉၶႃႈၼႃႇ။ တေပဵၼ်ပၢႆႉ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်း တင်းၼမ်တင်းလၢႆၶႃႈၼေႃႈ။ ပီႈၼွင်ႉၵူႈၸၢဝ်းၶိူဝ်းၶႃႈၼႃႇ။ ၵေႃႈ ၼႆႉၶႃႈ တၢင်းၼႂ်းမၼ်းၶႃႈၼေႃႈ။ ၵေႃႈ ၼႆႉၶႃႈ ပၢႆႉပေႃႇရိသတ်းၼႆႉၶႃႈၼႃႇ။ ပဵၼ်ၸၢတ်ႈပၢၼ်လႆႈၼႆႉၶႃႈၼေႃႈ၊ ပဵၼ်ၸၢတ်ႈပၢၼ်လႆႈၶႃႈ။ ၵေႃႈ ၶႂ်ႈမႃးႁဵၼ်းႁူႉတူၺ်းၸွမ်းၵၼ်လႆႈၼႆႉၶႃႈၼေႃႈ။ ဢမ်ႇလႆႈသဵင်ႈၵႃႈသမၵ်းၶႃႈၼႃႇ။ မိူဝ်ႈလဵဝ် ပၼ်းယႃးၵၢတ်ႇသူတ်းသူတ်းၶႃႈၼေႃႈ၊ ယူႇတီႈပိၵ်ႉသီႇ လၢတ်ႈၽၢဝ်ႉၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၽူႈၼမ်းတႆးႁဝ်းၼႆႉၶႃႈၼေႃႈ။ လၢႆလၢႆၵေႃႉၶႃႈၼႃႇ။ တေလႆႈတိတ်းပၢႆႉဝႆႉၸိူင်ႉၼႆၶႃႈ။ တေတိတ်းပၢႆႉဝႆႉၼႆႉၶႃႈၼႃႇ။ ၵူၼ်းဢၼ်တီႈပိူၼ်ႈဢွင်ႇမၢၼ်သမ်ရဵတ်ႉၼႆႉၶႃႈၼေႃႈ။ ဢေႃႈ ၼႆၶႃႈ။ ၵေႃႈ ၶႂ်ႈၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၼႆႉၶႃႈၼႃႇ။ တူၵ်းၵၢၼ်တူၵ်းငၢၼ်း လဵင်ႉလုၵ်ႈလဵင်ႉလၢင်းၼႆႉၶႃႈၼႃႇ။ သႃမၢတ်ႈႁဵတ်းလႆႈမူတ်းၶႃႈ။ ယူႇဝၢၼ်ႈႁဝ်းမိူင်းႁဝ်းၵေႃႈ ယင်းႁဵတ်းလႆႈၼႆႉၶႃႈၼေႃႈ။ ၼႃႈၵၢၼ်ဢၼ်ၼႆႉၶႃႈၼႃႇ။ ဢၼ်ၼႆႉၶႃႈ သိၼ်ၶႃႉၶႃႈၼႃႇ။ တေပဵၼ်မီးလၢႆလၢႆမဵဝ်းၶႃႈၼေႃႈ။ သိၼ်ၶႃႉလၢႆလၢႆမဵဝ်းၶႃႈ။ ဢေႃႈ ၼႆႉၶႃႈၼေႃႈ ၼမ်ႉမၼ်းငႃးလမ်။ ဢၼ်ၼႆႉ ၵႃႇၾႄႇၶႃႈၼေႃႈ။ ဢၼ်ၼႆႉ ၶျႃးၶႃႈၼႃႇ။ ဢၼ်ၼႆႉ ၼမ်ႉမၼ်းငႃးလမ်ၶႃႈ။ ဢၼ်ၼၼ်ႉပဵၼ် ဝီႇၸီႇၽလတ်ႉၼႆႉၶႃႈၼေႃႈ။ သိၼ်ၶႃႉၵေႃႈ တေမီးလၵ်းလၵ်း ၵေႃႈတေမီးယူႇတီႈၼႆႈၶႃႈၼႃႇ။ ဢၼ်ၼႆႉၶႃႈ သပ်းယႃႈ ယႃႈသီၶဵဝ်ၶႃႈၼေႃႈ။ ပိူဝ်ႈလဵၵ်ႉ ယႃႈလၢင်ႉလိူတ်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၼ်းယႃးၵၢတ်ႇတၢင်းၼႂ်းၶႃႈၼႃႇ။ တေပဵၼ်ပၼ်းယႃးၵၢတ်ႇတၢင်းၼႂ်း ဢေႃႈ ၼႃႇၶႃႈ။ ၼၢင်းသၢဝ်တႆးႁဝ်း ၼၢင်းသၢဝ်သႅပ်ႉ 888 ၼႆႉၶႃႈၼႃႇ။ ၵေႃႈမီးပႃးပရၵူတ်ႇပႃးၶႃႈၼေႃႈ။ ၵေႃႈယူႇဝႆႉတၢင်းၼႂ်းၶႃႈၼႃႇ။ ၵေႃႈၼႆႉ ဢဝ်ပၼ်းယႃးၵၢတ်ႇလဵၵ်ႉလဵၵ်ႉၼွႆႉၼွႆႉ မႃးမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ ၵေႃႈၼႆႉၶႃႈ ၵူၼ်းၵိုၼ်းၼႃႇၶႃႈၼေႃႈ။ ပေႃးတၢင်းထၢႆႇပၼ်းယႃးၵၢတ်ႇလီလီၶႃႈၼေႃႈ။ ၵေႃႈယွၼ်းၼွမ်းပႃးၶႃႈၼႃႇ။ ဢၼ်ၼႆႉၶႃႈ ပၼ်းယႃးၵၢတ်ႇတၢင်းၼွၵ်ႈတၢင်းၼႂ်းၶႃႈၼေႃႈ။ ပၼ်းယႃးၵၢတ်ႇတၢင်းၼွၵ်ႈတၢင်းၼႂ်း ၼႆႉၶႃႈၼႃႇ။ ၼႆႉၶႃႈ တီႈႁဝ်းမႃးၸွမ်းၵၼ်ၶႃႈၼေႃႈ။ တီႈႁဝ်းမႃးၸွမ်းၵၼ် ၵူၼ်းၵိုၼ်းၼႃႇၶႃႈၼေႃႈ မိူဝ်ႈၼႆႉၼေႃႈ။ တေယွၼ်းၵၢပ်ႈၵွင်ႈဢိတ်းၼိုင်ႈၶႃႈၼေႃႈ။ ၵေႃႈၼႆႉၶႃႈ ပီႈၼွင်ႉတႆးႁဝ်း တင်းၼမ်တင်းလၢႆၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၽႂ်ၶႂ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၵေႃႈလႆႈၼႆႉၶႃႈၼႃႇ။ ဢဝ်ဝၼ်းမိူဝ်ႈၼႆႉၵေႃႈ လႆႈၶဝ်ႈပၼ်းယႃးၵၢတ်ႇသူတ်းသူတ်းၼႆႉၶႃႈၼႃႇ။ ပၼ်းယႃးၵၢတ်ႇသူတ်းသူတ်းၶႃႈ။ ၼႆႉၶႃႈ ၵူၼ်းၶႃႈၼေႃႈ။ ၼမ်တႄႉတႄႉၼႆႉၶႃႈၼႃႇ။ 1,500 1,500 ၶႃႈၼေႃႈ။ 1,500 ၼႆႉၶႃႈၼႃႇ။ ဢေႃႈ ၼႆႉၶႃႈ ပီႈၼွင်ႉတႆးႁဝ်းလၢႆလၢႆၶႃႈ။ ၼႂ်းမိုဝ်းၼိုင်ႈၶွင်တႆးႁဝ်းၶႃႈၼႃႇ။ ၸိုဝ်ႈဝႃႈ ပီႈၽိမ်းၼႆႉၶႃႈၼေႃႈ။ ၵူႈၵေႃႉတေႁူႉၸၵ်းၵၼ်ၶႃႈၼႃႇ။ ဢေႃႈ ၼႆႉၶႃႈ တၢင်းၼႃႈပေႃႇရိသတ်းမၼ်းၶႃႈၼေႃႈ။ တၢင်းၼႃႈပေႃႇရိသတ်း သႅပ်ႉ 888 ၼႆႉၶႃႈၼႃႇ။ ယူႇပိၵ်ႉသီႇ လၢတ်ႈၽၢဝ်ႉၶႃႈ။ ဢေႃႈ ပၼ်းယႃးၵၢတ်ႇလဵၵ်ႉလဵၵ်ႉၼွႆႉၼွႆႉ မႃးလူင်းလၢတ်ႈၼႄၵၼ်ၼႆႉၶႃႈၼေႃႈ။ ပဵၼ်တိုဝ်ႉတၢင်းလီလီ တွၼ်ႈတႃႇပီႈၼွင်ႉတႆးႁဝ်းၼႆႉၶႃႈၼေႃႈ။ ၶဝ်ႈမႃးလဵပ်ႈႁဵၼ်းႁူႉတူၺ်းၸွမ်းၵၼ်လႆႈၶႃႈ။ ၵူၼ်းၼမ်တႄႉတႄႉၶႃႈၼႃႇ။ တေယွၼ်းၸူပ်းလႆႈၵႃႈၼႆႉၵွၼ်ႇၼႆႉၶႃႈၼေႃႈ။ သင်ဝႃႈၽႂ်သူၼ်ၸႂ် တိတ်းတေႃႇၵပ်းသိုပ်ႇ တွင်ႈထၢမ်ၶဝ်ႈမႃးလႆႈၼႆႉၶႃႈၼႃႇ။ ၼႆႉၶႃႈ ၵေႃႈယွၼ်းၼွမ်းပႃးၶႃႈၼေႃႈ။ ၸၢင်ႈပၼ်းယၢႆးလီလီၼႆႉၶႃႈၼႃႇ။ ၵူၼ်းၶိုၼ်ႈႁႅင်းၼႃႇၶႃႈၼေႃႈ။ ဢေႃႈၶႃႈ ပိူၼ်ႈၼၼ်ႉ ယွၼ်းၸူပ်းလႆႈၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢႆႇႁုပ်ႈၵၼ်ၵေႃႈ ဝၼ်းထၢႆႇၵေႃႈမႃး ၵေႃႈလႂ်။